မႂ်ႇသုင်တင်းသဵင်ႈၶႃႈ။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၶႃႈတေမႃးၶႆႈလၢတ်ႈၼႄလွင်ႈ မီးသွင်ၵေႃႉၽူဝ်မေး ဢၼ်ၵဵပ်းႁွမ်ငိုၼ်းမႃး ၶၢဝ်းတၢင်းႁိုင်သေ ယွၼ်ႉဝႃႈ တႃႇတေၵႂႃႇသိုဝ်ႉႁိူၼ်းယူႇၼႂ်းမိူင်းတီႈၼိုင်ႈ။ ၵူၺ်းၵႃႈဝႃႈ ႁိူၼ်းဢၼ်ၶႃတေၵႂႃႇသိုဝ်ႉၼၼ်ႉ ပဵၼ်ႁိူၼ်းၵဝ်ႇပိူၼ်ႈၵူၺ်း။ ယဝ်ႉၵေႃႈ ၵႃႈၶၼ်ႁိူၼ်းလင်ၼၼ်ႉၼႃႇ မၼ်းထုၵ်ႇႁႅင်းၼႃႇ။ ႁဝ်းမႃးထွမ်ႇၸွမ်းၵၼ်ဝႃႈ ပဵၼ်သင်လႄႈ ၸဝ်ႈၶွင်ႁိူၼ်းၵဝ်ႇၼၼ်ႉ သမ်ႉၶႂ်ႈၶၢႆလႃႇၼႆ။ ဢၼ်ၼႆႉ လွင်ႈတၢင်းဢၼ်ၼႆႉတႄႉၵေႃႈ ပဵၼ်တီႈမိူင်းထႆးၶႃႈၼေႃႈ၊ ပဵၼ်မိူင်းၵွၵ်ႇၸိုင်ႈထႆး။ လွင်ႈတၢင်းၼႆႉတႄႉ ပူၼ်ႉမႃးလႆႈ 10 ပီယဝ်ႉၶႃႈ။ တႄႇၸႃႉမႃးတီႈ ၸၢႆးပွတ်းလႄႈ ၼၢင်းၶၼ်။ ၶဝ်သွင်ၵေႃႉၼႆႉ ပဵၼ်ၽူဝ်မေး ယူႇဝၢၼ်ႈၼွၵ်ႈၼႃးပၢင်ႇသေ ၵဵပ်းႁွမ်တွမ်ငိုၼ်း တႃႇတေၶဝ်ႈမႃးသိုဝ်ႉႁိူၼ်းယူႇၼႂ်းမိူင်းသေ ၵႃႉၶၢႆၵိၼ် မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းၶဝ် ၵႃႉၶၢႆၵိၼ်ၵၼ်။ ၶဝ်သွင်ၵေႃႉၼႆႉ မီးငိုၼ်းဝႆႉၵွၼ်ႈၼိုင်ႈ တႃႇတေၶဝ်ႈမႃးသိုဝ်ႉႁိူၼ်း ၼႂ်းၵုင်းထဵပ်ႈၼႆႉ ၼႂ်းဝဵင်းလူင်ၼႆႉ။ ၵူၺ်းၵႃႈဝႃႈ လိူၵ်ႈဢမ်ႇလႄႇ ၶႃသမ်ႉမႃးႁၼ်ပၢႆႉဢၼ်ၼိုင်ႈ တႅမ်ႈဝႆႉဝႃႈ တေၶၢႆႁိူၼ်းလင်ၼႆႉ ယဝ်ႉၵေႃႈ သင်သူၼ်ၸႂ်ၼႆ တိတ်းတေႃႇတွင်ႈထၢမ်မႃး ၼႂ်းပိူဝ်းထူဝ်းၼႆႉလႄႈၼႆ မၼ်းတႅမ်ႈဝႆႉၵႂ်ႈပၢႆႉၼၼ်ႉ ဝႃႈၸိူင်ႉၼႆ။ ၶဝ်သွင်ၵေႃႉၵေႃႈ ၸင်ႇယူႇၼွၵ်ႈဝၢင်းႁိူၼ်းသေ မုင်ႈတူၺ်းဝႃႈ ႁိူၼ်းလင်ၼႆႉ ၶႅမ်ႉယူႇၼႃႇၼႆႉ၊ တၢင်းၼွၵ်ႈမၼ်းၵေႃႈ ၸိုၼ်ႈပၢင်ႇမူတ်းသႂ်လီယူႇ၊ ယဝ်ႉၵေႃႈ တၢင်းၶၢင်ႈႁိူၼ်းၵေႃႈ မီးတီႈလိုဝ်ႈႁိူဝ်ႉလိုဝ်ႈၸႂ် မီးတီႈၵိုတ်းလူတ်ႉၵိုတ်းၵႃး ဢိတ်းဢိတ်းဢွတ်းဢွတ်း ၼႆၼၼ်ႉၼႃႇၼေႃႈ။ ၶႃၵေႃႈ တူၺ်းၵူႈၸွၵ်းၵူႈၽၢႆႇ မိူဝ်ႈဢမ်ႇပႆႇထူဝ်းႁႃၼၼ်ႉ မိူဝ်ႈၼၼ်ႉ ပႆႇလႆႈထူဝ်းႁႃၸဝ်ႈၶွင်ႁိူၼ်း။ ၶႃၵေႃႈ ၸင်ႇတႅပ်းတတ်းဝႃႈ ႁိူၼ်းလင်ၼႆႉ မၼ်းလီသူၼ်ၸႂ်ယူႇ ၼႆၼၼ်ႉၼႃႇၼေႃႈ။ ၶႃၵေႃႈ ၸင်ႇထူဝ်းၵႂႃႇႁႃ ၸဝ်ႈၶွင်ဢၼ်ပိုၼ်ၶၢႆတီႈလိၼ်ၼၼ်ႉ။ ပေႃးဝႃႈ ထူဝ်းၵႂႃႇႁႃၸဝ်ႈၶွင်တီႈၶၢႆၼၼ်ႉၼေႃႈ ၵေႃႈ ၸင်ႇလႆႈႁူႉဝႃႈ ၸဝ်ႈၶွင်ၼၼ်ႉ ပဵၼ်ၽႂ်။ ယဝ်ႉၵေႃႈ တွင်ႈထၢမ်ဝႃႈ ႁိူၼ်းလင်ၼႆႉ တင်းတီႈလိၼ်ဢၼ်ၼႆႉ ၵဵင်ႇၵႃႈႁိုဝ်လႃႇ ၼႆၼၼ်ႉၼႃႇၼေႃႈ။ ပေႃးဝႃႈ ၵူၼ်းဢၼ်ၶၢႆတီႈလိၼ်ၼၼ်ႉ တွပ်ႇမႃးဝႃႈ ၵႃႈႁိုဝ်ၼႆၵေႃႈ ၶႃၵေႃႈ ပေႃးတူၵ်းၸႂ်လူင်ၵႂႃႇ။ ၵႃႈၶၼ်ဢၼ်ၼႆႉၼႆႉ မၼ်းထုၵ်ႇၵႂႃႇ တီႈဢၼ်ၶႃမႃးထၢမ်ၼၼ်ႉ ဢမ်ႇၼၼ်ၵေႃႈ ႁိမ်းႁွမ်းၸိူဝ်းၼၼ်ႉ ၼမ်ႁႅင်းၼႃႇလႃႈ။ ပုင်ႇတႅၵ်ႈမၼ်း ၵႆႉၼႆႉ ၶဝ်ၶၢႆပၢၵ်ႇသႅၼ် တၢင်ႇတီႈၼႆႉ ပိူၼ်ႈၶၢႆ 250 ဢမ်ႇၼၼ်ၵေႃႈ 200 ၵေႃႈၼၼ်ႉ တီႈလိၼ်ၵႆႉၼႆႉၼႆႉ မၼ်းတႅမ်ႇလူင်းမႃးႁႅင်းၼႃႇ ၵႂႃႇပဵၼ်ၶိုင်ႈၵမ်းလဵဝ် ၼႆၼၼ်ႉၼႃႇၼေႃႈ။ ၶႂ်ႈႁူႉဝႃႈ ပဵၼ်သင်လႄႈ ထုၵ်ႇပေႃးပဵၼ်တၢၼ်ႇၼႆႉ ၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ၶႃၵေႃႈ လႆႈၸႂ် ယွၼ်ႉပိူဝ်ႈဝႃႈ မၼ်းဢမ်ႇၵႃႈၼၼ်ႉၼႃႇၼေႃႈ၊ တီႈႁိူၼ်းၼႆႉ မၼ်းဢမ်ႇၵႃႈ။ ယဝ်ႉၵေႃႈ ၶႃၵေႃႈဝူၼ်ႉဝႃႈ တေလႆႈၵဵပ်းဢဝ်ငိုၼ်းၶိုင်ႈၼိုင်ႈၼၼ်ႉမႃး ၵေႃႇၵုမ်းလုမ်းလႃးႁိူၼ်းၼႆႉ ႁႂ်ႈမၼ်းႁၢင်ႈလီ လီယူႇၵႂႃႇသေၼႆၼၼ်ႉၼႃႇၼေႃႈ။ ၶႃၵေႃႈဝူၼ်ႉဝႃႈၸိူင်ႉၼႆ ၶႃၵေႃႈဢမ်ႇပေႃးဝူၼ်ႉၼမ်။ ၶႂ်ႈတွင်ႈထၢမ်ယူႇ ဢိတ်းဢွတ်းဢွတ်းၵေႃႈ ပဵၼ်သင်လႄႈဝႃႈ ႁိူၼ်းလင်ၼႆႉ မၼ်းပေႉပေႃးလႃႇ ၼႆၼၼ်ႉၼႃႇၼေႃႈ။ ၵူၼ်းၶၢႆၵေႃႈ ၸင်ႇတွပ်ႇဝႃႈ ၸဝ်ႈၶွင်ၶဝ် ၸဝ်ႈၶွင်ႁိူၼ်းလင်ၼႆႉၼႆႉ ၶဝ်မီးၸူႉႁၵ်ႉယူႇတၢင်ႇမိူင်း မီးၵေႃႉႁၵ်ႉယူႇတၢင်ႇမိူင်းသေ ၶဝ်ၶႂ်ႈၶၢႆႁိူၼ်းၼႆႉဝႆးဝႆး ယဝ်ႉၵေႃႈ ၶႂ်ႈလႆႈတူဝ်ငိုၼ်းၼႆႉၵမ်းလဵဝ် ၼႆၼၼ်ႉၼႃႇၼေႃႈ။ ၶႃၵေႃႈ ၶဝ်ႈၸႂ်လႆႈဝႃႈ မၼ်းတေပဵၼ်ၸိူင်ႉၼၼ်တႄႉယူႇ ၼႆၼၼ်ႉၼႃႇၼေႃႈ။ ႁၢင်ႈဝူၼ်ႉဝႃႈ မၼ်းတိုၵ်ႉမႂ်ႇတိုၵ်ႉၶႅမ်ႉယူႇ ၶဝ်တေႁိပ်ႈၼႅတ်ႈ မီးလွင်ႈလိူတ်ႇတၢင်းမႆႈ ႁေၵေႃႈ လႆႈၶၢႆပေႃး ႁႂ်ႈၼႆၼၼ်ႉၼႃႇၼေႃႈ။ ၶႃၵေႃႈဝူၼ်ႉဝႃႈၸိူင်ႉၼႆ ၶႃၵေႃႈၸင်ႇတႅပ်းတတ်းဝႃႈ တေဢဝ်ႁိူၼ်းလင်ၼႆႉ ၼႆၵေႃႈ မိူဝ်ႈၽုၵ်ႈမႃး ႁႂ်ႈၸဝ်ႈၶွင်ၼၼ်ႉ ဢွၼ်မႃးလႄႇတူၺ်းသေ ၶဝ်ႈလႄႇလႃႇတူၺ်း ၼႂ်းႁိူၼ်းလင်ၼႆႉ ၼႆၼၼ်ႉၼႃႇ။ ၽိူဝ်ႇဝႃႈ ထိုင်မိူဝ်ႈၽုၵ်ႈမႃးၼႆၵေႃႈ ၶႃသွင်ၵေႃႉၵေႃႈ ၸင်ႇလႆႈမႃးလႄႇလႃႇတူၺ်း ႁိူၼ်းလင်ၼႆႉၸွမ်း ၵူၼ်းၵေႃႉဢၼ် ပရၵၢတ်ႇၶၢႆတီႈလိၼ်ၼၼ်ႉ။ ၶႃမႃးတူၺ်းၵူႈၸွၵ်းၵူႈၸဵင်ႇ ၽၵ်းတူဢမ်ႇဝႃႈ ၼႃႈႁိူၼ်းဢမ်ႇဝႃႈ ၶၢင်ႈႁိူၼ်းဢမ်ႇဝႃႈ ၼမ်ႉမေႃႇ တီႈၵိၼ်တီႈယူႇ သွင်ႇၾႆး ၶႅမ်ႉလႅပ်ႈမူတ်းသႂ်လီၵူႈလွင်ႈ။ ဢလူဝ်း ၶႃၵေႃႈဝူၼ်ႉဝႃႈ ၵၢမ်ႇလီတႄႉတႄႉဝႃႈ ဢမ်ႇပေႃးလႆႈၵေႃႇၵုမ်းလုမ်းလႃးၼမ်ၼွင်ႉၼႆ ၼႆၼၼ်ႉၼႃႇ။ ၽိူဝ်ႇဝႃႈတူၺ်းၸိူင်ႉၼၼ်ယဝ်ႉၵေႃႈ လႆႈၸႂ်ယဝ်ႉၵဵဝ်ႇယဝ်ႉၵေႃႈ ၶႃႈၵေႃႈၸင်ႇလႆႈမႃးလူင်းလၢႆးမိုဝ်းၽိုၼ်လိၵ်ႈတီႈလိၼ်ၼၼ်ႉၼႃႇၼေႃႈ ႁႂ်ႈလူင်းလၢႆးမိုဝ်းဝႃႈပဵၼ်ႁင်းၶႃ ယဝ်ႉၵေႃႈလႆႈသိုဝ်ႉၶၢႆၵၼ်ၼၼ်ႉၼႃႇၼေႃႈ ဝႆႉသိုဝ်ႉၶၢႆတီႈလိၼ်ၵၼ်။ ၽိူဝ်ႇဝႃႈတူၵ်းလူင်းၵၼ် ဢူဝ်ႇၶေႇယဝ်ႉၼႆၵေႃႈ ၶႃႈၵေႃႈၸင်ႇဢဝ်ၶဝ်ႈၶွင် ဢဝ်ၶူဝ်းႁိူၼ်းၶူဝ်းယေး ဢဝ်ၶဝ်ႈမႃးယူႇၼႂ်းႁိူၼ်းမႂ်ႇၼႆႉ ၸွမ်းလူၺ်ႈဢမ်ႇပေႃးဝူၼ်ႉၼမ်သင် ဝူၼ်ႉဝႃႈ ၵၢမ်ႇလီၼႃႇ လႆႈမႃးၺႃးႁိူၼ်းဢၼ်ဢမ်ႇပေႃးၵႃႈၸိူင်ႉၼႆ ယဝ်ႉၵေႃႈၶႅမ်ႉႁေ ၼႆၼၼ်ႉၼႃႇၼေႃႈ။ ၼႂ်းဝၼ်းၼၼ်ႉၼႆ ၶႃႈၵေႃႈ တေႃႉၶူဝ်းႁိူၼ်းၶူဝ်းယေးၶဝ်ႈမႃးၵေႃႈ ႁၼ်တေႃႇမၼ်းပေႃးယဝ်ႉၵေႃႈ လိုၵ်ႉဢဝ်ၼႃႇၼေႃႈ လႆႈမွၵ်ႈ 8 မူင်းၵၢင်ၶမ်ႈၼႆဢေႃႈၶႃႈ။ ၶႃႈၵေႃႈ ႁိုဝ်ႉႁိုဝ်ႉမွႆႈမွႆႈၼႃႇ ၵိၼ်ၶဝ်ႈၽွႆႇဢိတ်းဢွတ်းဢွတ်းၼႆၵေႃႈ ၶႃႈသွင်ၵေႃႉၽူဝ်မေးၵေႃႈ ၸင်ႇၶဝ်ႈၵႂႃႇၼႂ်းလုၵ်းၼွၼ်း။ ႁိူၼ်းၼႆႉၼႆႉ မၼ်းတေမီးသွင်ၸၼ်ႉ မီးၸၼ်ႉတႂ်ႈ ႁႄႈၸၼ်ႉၼိူဝ်။ ၶွင်ႉၼွၼ်းၼႆႉ တေမီးၸၼ်ႉၼိူဝ် တေမီးယူႇသွင်ၶွင်ႉၶႃႈ။ ႁိူၼ်းလင်ၼႆႉ မၼ်းဢမ်ႇပေႃးယႂ်ႇ။ ၶႃသွင်ၵေႃႉၼႆႉ တေၼွၼ်းၸၼ်ႉၼိူဝ်။ ၶႃသွင်ၵေႃႉယဝ်ႉၵူႈမဵဝ်းယဝ်ႉၼႆႉ ၶဝ်ႈၼွၼ်းၵေႃႈ လႆႈယူႇမွၵ်ႈ 9 မူင်းၶၢႆ ၸမ်ၸမ် 10 မူင်းၼႆဝႃႇ ၵၢင်ၶိုၼ်းၶႃႈၼေႃႈ။ လႆႈယူႇမွၵ်ႈၼၼ်ႉယဝ်ႉ ၶႃသွင်ၵေႃႉၵေႃႈ ၼွၼ်းၵႂႃႇ ဢမ်ႇပေႃးဝူၼ်ႉၼမ်သင် ၼွၼ်း ၶႃသွင်ၵေႃႉၵေႃႈ လပ်းၵႂႃႇယူႇၵမ်းၼိုင်ႈ။ ၽိူဝ်ႇထိုင်မႃးၵၢင်ၼႂ် မွၵ်ႈ 3 မူင်း 3 မူင်းၼႆႉၶႃႈ ၽူဝ်မၼ်းၸၢႆးပွတ်းၼႆႉ ၸင်ႇတိုၼ်ႇၶိုၼ်ႈမႃးၶႂ်ႈယဵဝ်ႈ။ မၼ်းၸၢႆးၸင်ႇ လုၵ်ႉဢွၵ်ႇလုၵ်ႉၼွၼ်းမႃးသေ ၵႂႃႇယဵဝ်ႈ။ ႁွင်ႈၼမ်ႉသမ်ႉယူႇတၢင်းတႂ်ႈႁိူၼ်း၊ ႁွင်ႈၼမ်ႉတၢင်းၼိူဝ်ႁိူၼ်းၼႆႉ ဢမ်ႇပႆႇမီး။ ယွၼ်ႉပိူဝ်ႈဝႃႈ မၼ်းပဵၼ်ႁွင်ႈၼွၼ်း ယဝ်ႉၵေႃႈ ႁွင်ႈၵဵပ်းၶူဝ်း ႁွင်ႈၼွၼ်းသွင်ႁွင်ႈ ႁဵတ်းၼၼ်ၵူၺ်းၼႃႇၼေႃႈ။ လႆႈပႆၶိုၼ်ႈပႆလူင်းဢဝ် ပေႃးဝႃႈၶႂ်ႈယဵဝ်ႈၵေႃႈ ၵႂႃႇယဵဝ်ႈတၢင်းတႂ်ႈ ၸၼ်ႉတႂ်ႈ။ ၸၢႆးပွတ်းၵေႃႈ ၸင်ႇဢွၵ်ႇမႃးၼႂ်းလုၵ်းၼွၼ်းသေ မိူဝ်ႈမၼ်းၸၢႆးတေလူင်းၵႂႃႇၵႆႈႁွင်ႈၼမ်ႉၼၼ်ႉၼႆႉ မၼ်းၸၢႆးလႆႈဢၢႆဢီႈသင်ၵေႃႈဢမ်ႇႁူႉ ပဵၼ်လူမ်းၽတ်ႉမႃးဢမ်ႇႁူႉ။ ၽၵ်းတူႁူးလႅင်းၼႆႉ မၼ်းပဵၼ်ၽၵ်းတူမၢၼ်ႇ ဢၼ်ပဵၼ်ႁူးလဵၵ်ႉလဵၵ်ႉဢဝ်ၼၼ်ႉၼႃႇ။ မၼ်းပိၵ်ႉလႆႈၼႅၼ်ႈၼႃႇၵေႃႈ လူမ်းတၢင်းၼွၵ်ႈၼႆႉ မၼ်းၶဝ်ႈမႃးၼႂ်းႁိူၼ်းလႆႈ။ မၼ်းလႆႈ မိူၼ်ၸိူင်ႉၼင်ႇ မီးဢၢႆမဵၼ်မဵၼ် မိူၼ်ၼင်ႇဝူဝ်းတၢႆႁႃႉ ၼူတၢႆႁႃႉ ၼႆၼၼ်ႉၼႃႇၼေႃႈ။ ၶဝ်ႈမႃး မၼ်းၸၢႆးလႆႈငိၼ်းဢၢႆၸိူင်ႉၼႆ။ မၼ်းၸၢႆးၵေႃႈဝႃႈ ဢေႈ ဢၢႆဢီႈသင်ၼႆမႃး ၼႆၼၼ်ႉၼႃႇ။ မၼ်းပဵၼ်ဢၢႆတၢင်းၼွၵ်ႈၶဝ်ႈမႃးၵူၺ်းယဝ်ႉၼႆ ၸင်ႇၵႂႃႇပိၵ်ႉၽၵ်းတူသေ ၸင်ႇလူင်းၵႂႃႇယဵဝ်ႈ။ ၽိူဝ်ႇဝႃႈလူင်းၵႂႃႇယဵဝ်ႈသေ ဢွၵ်ႇမႃးၼႂ်းႁွင်ႈၼမ်ႉၼႆ မၼ်းၸၢႆးၸင်ႇငိၼ်းသဵင်ဢီႈသင်ၵေႃႈဢမ်ႇႁူႉ။ မေႃႈယူႇၼႂ်းႁွင်ႈၼွၼ်း ထႅင်ႈႁွင်ႈၼိုင်ႈ မေႃႈယူႇၸၼ်ႉသွင်ၼၼ်ႉ ၵွၵ်ႇၵႅၵ်ႇ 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 ၼႆၼၼ်ႉၼႃႇ။ မၼ်းၸၢႆးၵေႃႈ ဢေႈ သဵင်ဢီႈသင်ဝႃႈ သဵင်ၼူဝႃႈတေႃႈ ၼႆၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈ ဝူၼ်ႉဢမ်ႇဢွၵ်ႇလႆႈၼၼ်ႉၼႃႇ ဝႃႈမၼ်းပဵၼ်သဵင်ဢီႈသင်။ တေဝႃႈပဵၼ်သဵင်ၼူၵေႃႈ ပေႃးယိၼ်းသဵင်ၵူၼ်းပႆၵႂႃႇပႆမႃးၼႆ မၼ်းတၢၼ်ႇယဵၼ်ဢဝ် ၼႆၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈ ၸင်ႇတေၵႂႃႇပိုတ်ႇတူၺ်း ၼႂ်းလုၵ်းၼွၼ်းႁွင်ႈၼၼ်ႉ။ ၽွင်းယၢမ်းၼၼ်ႉၼႆႉ ၾႆးၾႃႉၵေႃႈ တေဢမ်ႇပေႃးလႅင်းတႄႉတႄႉဝႃႈဝႃႈၼၼ်ႉၼႃႇၼေႃႈ။ လႆႈၸႂ်ႉၾႆးထၢတ်ႈဢဝ်ၵူၺ်း။ ယွၼ်ႉပိူဝ်ႈဝႃႈ ၾႆးၼႂ်းႁိူၼ်းၶႃၼၼ်ႉ ၾႆးၾႃႉၼႆႉ မၼ်းၵွႆဝႆႉၼႆႉ ပၢၵ်ႉၾႆးၵွႆဝႆႉဢၼ်ၼႆႉ ဢမ်ႇႁူႉမိူဝ်ႈၼၼ်ႉ ၾႆးၾႃႉၼႆႉ ဢမ်ႇပႆႇၸႂ်ႉလႆႈမိူဝ်ႈၼၼ်ႉ။ မၼ်းၸၢႆးၵေႃႈ ၸင်ႇယိပ်းၾႆးထၢတ်ႈ ၸွင်ႇဢွင်ႇ ၸွင်ႇဢွင်ႇလူင်းၵႂႃႇ ၵႂႃႇပိုတ်ႇၽၵ်းတူ ၶႄႇလႅၵ်ႈ။ ပေႃးဝႃႈမၼ်းၸၢႆးပိုတ်ႇဢွၵ်ႇမႃးယဝ်ႉၼႆ မၼ်းၸၢႆးၵေႃႈ တူၵ်းၸႂ်လူင်းၵႂႃႇ။ မၼ်းႁၼ်ဢီႈသင်လႃႇၼႆ မၼ်းႁၼ်ပပ်ႉလိၵ်ႈဢၼ်ၼိုင်ႈ ဝၢင်းဝႆႉယူႇၼိူဝ်ၽိူၼ်ၼႂ်းႁွင်ႈၼၼ်ႉ ဢမ်ႇမီးသင်သေဢိတ်း မီးပပ်ႉလိၵ်ႈဢၼ်ၼိုင်ႈသေ ၽိူၼ်ဢၼ်ၼိုင်ႈ ဝၢင်းဝႆႉယူႇၼိူဝ်ၽိူၼ်ၼၼ်ႉၵူၺ်း ဢမ်ႇမီးသင်သေမဵဝ်းၼႂ်းႁွင်ႈၼၼ်ႉ။ မၼ်းၸၢႆးၵေႃႈ ဢီႈသင်ဝႃႈ ဢမ်ႇႁၼ်မီးသင် ယဝ်ႉၵေႃႈ မၼ်းပဵၼ်သဵင်ဢီႈသင်လႃႇ မေႃးမႃးၼႂ်းႁွင်ႈၼႆႉ ၼႆၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈ ၶႂ်ႈႁူႉဝႃႈ လိၵ်ႈဢၼ်ဝၢင်းယူႇၼိူဝ်ၽိူၼ်ၼႂ်းၵၢင်ႁွင်ႈၼၼ်ႉ ပဵၼ်ဢီႈသင် ၼႆၼၼ်ႉၼႃႇ။ မၼ်းၸၢႆးၵေႃႈ ၸင်ႇၵႂႃႇပိုတ်ႇတူၺ်း လိၵ်ႈၼၼ်ႉ တႅမ်ႈဝႆႉဝႃႈႁိုဝ်လႃႇၼႆ တႅမ်ႈဝႆႉဝႃႈ ဢွၵ်ႇၵႂႃႇၼႂ်းႁိူၼ်းၵဝ်ၵမ်းလဵဝ် ၵဝ်တေဢမ်ႇပၼ်ၽႂ်ယူႇ၊ ႁိူၼ်းလင်ၼႆႉပဵၼ်ႁိူၼ်းၵဝ်ဢိူဝ်ႈ။ ၵဝ်တေဢမ်ႇပၼ်ၽႂ်ယူႇလႃးလႃး ဢွၵ်ႇၵႂႃႇၵမ်းလဵဝ် တႅမ်ႈဝႆႉ။ မီးၵႃႈၼႆႉၵူၺ်းဢဝ်ဢႃႈ။ ပဵၼ်ၸိူင်ႉၼႆလၢႆလၢႆဝႃႈ ပပ်ႉလိၵ်ႈတဵမ်ပပ်ႉ တင်းပပ်ႉၼႆႉ တႅမ်ႈဝႆႉၶေႃႈၼႆႉၶေႃႈလဵဝ်ၵူၺ်း။ ၵူၺ်းၵႃႈဝႃႈ တႅမ်ႈဝႆႉတဵမ်ပပ်ႉ။ မၼ်းၸၢႆးၵေႃႈ တုမ်ႇၶိုၼ်ႈၼိူဝ် လုၵ်ႉၶိုၼ်ႈမႃးၵမ်းလဵဝ် မီးၸႂ်ၵူဝ်မႃးၵမ်းလွႆးလွႆးဝႃႈ ပီႈၼွင်ႉၶဝ်ဝူၼ်ႉတူၺ်း ႁႂ်ႈႁဵၼ်းႁၢင်ႈမၼ်းယူႇၼႂ်းတႃၶႃႈၼေႃႈ။ သင်ဝႃႈထွမ်ႇဢမ်ႇပေႃးၶဝ်ႈၸႂ်လီၼႆ ပေႃးဝႃႈထွမ်ႇသေၼွၼ်း ဢမ်ႇဝႃႈထွမ်ႇၵၢင်ၶိုၼ်းဝႃႈ ၸိူင်ႉၼႆၼႆႉ ပိၵ်ႉၾႆးသေထွမ်ႇၶႃႈၼေႃႈ။ တေလႆႈဝူၼ်ႉႁၼ်ၼႂ်းတႃၵမ်းလဵဝ်။ မၼ်းၸၢႆးၵေႃႈ ၸင်ႇဝၢင်းပပ်ႉလိၵ်ႈၼၼ်ႉလူင်းသေ ၵူဝ်ႁႄႁႅင်းၼႃႇ။ မၼ်းၵေႃႈ ၸင်ႇဢွၵ်ႇမႃးၼႂ်းႁွင်ႈၼၼ်ႉသေ တႃႇတေၶဝ်ႈမႃးၼႂ်းႁွင်ႈၼွၼ်းမၼ်းႁိမ်းၶၢင်ႈၼၼ်ႉ မေးမၼ်းၵေႃႈ တိုၵ်ႉၼွၼ်းလပ်းယူႇ။ မိူဝ်ႈမၼ်းၸၢႆးမႃးပိုတ်ႇၽၵ်းတူႁွင်ႈၶႃသေ မုင်ႈတူၺ်း ႁၼ်မႅၼ်ႈမေးမၼ်းတိုၵ်ႉၼွၼ်းလပ်းယူႇၼၼ်ႉ မၼ်းၸၢႆးၸင်ႇၶဝ်ႈမႃးသေ တေပိၵ်ႉၽၵ်းတူယဝ်ႉဢႃႈ။ ၵူၺ်းၵႃႈဝႃႈ မၼ်းၸၢႆးသမ်ႉႁၼ်မႅၼ်ႈၺႃး ႁွႆးတိၼ် ယဵပ်ႇလူင်းၵႂႃႇ ၸၼ်ႉတႂ်ႈလၢင်ႈႁိူၼ်းၼၼ်ႉၼႃႇ ပဵၼ်ႁွႆးတိၼ် မိူၼ်ၸိူင်ႉၼင်ႇ ၵူဝ်းၵူမ်ႇၵူဝ်းလိၼ်ၼႆႉၵေႃႈ ပဵၼ်ၼိဝ်ႉ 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 လူင်းၵူႈလႆႈၵၼ်ၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈ ဢႃႇလႆႈဝႃႈ ဢီႈသင်ဢၼ်ၼႆႉ မိူဝ်ႈၵႆႈတမ်ႉမီးႁွႆးတိၼ်ဢၼ်ၼႆႉၼႆႉ ၼႆၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈ ၸင်ႇတူၵ်းၸႂ်သေ ၸင်ႇၵႂႃႇပုၵ်းမေးမၼ်း ၼႆ သူဢႃႈ သူဢႃႈ လုၵ်ႉမႃးၼႆလူး။ မေးမၼ်းၵေႃႈ ၸင်ႇမႃး ဢီႈသင်ဢႃႈ ၼႆၼၼ်ႉၼေႃႈ။ သူလုၵ်ႉမႃးတူၺ်းၼႆႉ ဢၼ်ၼႆႉပဵၼ်ႁွႆးတိၼ်ၽႂ်ဢၼ်ၼႆႉ ၼႆၼၼ်ႉၼႃႇ။ ၶႃသွင်ၵေႃႉၵေႃႈ ၸင်ႇဝႃႈ တႄႉၼေႃႈ မၼ်းႁဵတ်းၼၼ်မႃးမိူဝ်ႈလႂ်ၼႆ ၼႆၼၼ်ႉၼႃႇ။ ၵူဝ်ဝႃႈပဵၼ်ၽူႈလၵ်ႉၶဝ်ႈႁိူၼ်းဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ၶႃၵေႃႈ တေလူင်းမႃးၸွမ်းတူၺ်းႁွႆးတိၼ်ၼၼ်ႉ မၼ်းၵႂႃႇၵႆလႂ် ၼႆၼၼ်ႉၼေႃႈ။ လူင်းမႃးၵႆၵူႈလႆၼၼ်ႉ ၶႃၵေႃႈၸွမ်းမႃး ၸွမ်းမႃးႁွႆးတိၼ်ၼၼ်ႉ ႁွႆးတိၼ်ၼၼ်ႉ မၼ်းၵႂႃႇၵႆလႂ်ယဝ်ႉၼႆ မၼ်းၶဝ်ႈၵႂႃႇၽၢႆႇတႂ်ႈၵူႈလႆၼၼ်ႉ။ ၽၢႆႇတႂ်ႈၼၼ်ႉၼႆႉ မၼ်းတေမီးႁွင်ႈၵဵပ်းယုၵ်းယၵ်း ၵဵပ်းၶယႃႇ ၵဵပ်းယုၵ်းယၵ်း ၵဵပ်းၶွင်ၵဝ်ႇၼၼ်ႉၼႃႇၼေႃႈ။ ၽၢႆႇတႂ်ႈၵူႈလႆၼၼ်ႉ မၼ်းတေမီးပေႇတူဝ်ဢၼ်လဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ။ ႁွႆးတိၼ်ၼၼ်ႉၼႆႉ မၼ်းၵႂႃႇၵႆၼၼ်ႉ ယဝ်ႉၵေႃႈ ဢဝ်ၵႂႃႇႁၢႆပႅတ်ႈၵႆၼၼ်ႉ ႁဵဝ်ႇဢွၵ်ႇႁွႆးတိၼ်ၼၼ်ႉ။ မၼ်းၸၢႆးၵေႃႈ ၸင်ႇတႅပ်းတတ်းသဵၼ်ႈၸႂ် တေပိုတ်ႇတူၺ်း ၼႂ်းပေႇတူဝ်ၼၼ်ႉ မီးဢီႈသင်ၼႆၼၼ်ႉၼႃႇ။ မၼ်းၸၢႆးၵေႃႈ ၸင်ႇယိုၼ်ႈမိုဝ်း ၵႂႃႇပိုတ်ႇၽၵ်းတူၼၼ်ႉ ၶႂ်ႈလႅၵ်ႈၼႆႉ ၽိူဝ်ႇဝႃႈၽၵ်းတူၼၼ်ႉ ပိုတ်ႇဢွၵ်ႇမႃးယဝ်ႉၼႆ ၶႃသွင်ၵေႃႉၼႆႉ တူၵ်းၸႂ်တႄႉတႄႉဝႃႈဝႃႈ တူၵ်းၸႂ်ႁႅင်းၼႃႇ။ ဢမ်ႇယၢမ်ႈႁၼ်ၸိူင်ႉၼႆမႃးသေပွၵ်ႈ တင်းၸၢတ်ႈပၢၼ်ၼႆႉ တိုၵ်ႉမႃးႁၼ်ပွၵ်ႈၼႆႉ တဵမ်ၼႃႈတဵမ်တႃၼႆၼၼ်ႉၼႃႇၼေႃႈ။ ပဵၼ်ႁၢင်ႈဢီႈသင်လႃႇၼႆ မၼ်းမီးၵွၵ်းႁူဝ်ၵူၼ်းဢၼ်ၼိုင်ႈ ယူႇၼႂ်းၼၼ်ႉ ၼႃႈတႃလႅင်ၵမ်ႇ ယဝ်ႉၵေႃႈ လိူတ်ႈၼႆႉ ပေႃးတဵမ်ယူႇသဵင်ႈၼႂ်းၼၼ်ႉ မဵၼ်ၵေႃႈမဵၼ်တူႇမဵၼ်ၶႅဝ်း ၼႂ်းႁွင်ႈၼၼ်ႉၼေႃႈ ၼႂ်းႁွင်ႈၵဵပ်းၶွင်ၼၼ်ႉ မဵၼ်တူႇမဵၼ်ၶႅဝ်း ယဝ်ႉၵေႃႈ တႃမၼ်းၼႆႉ ၶုၼ်ႇမိုၼ်းလူင်းမႃးၸူးၶႃၼႆၼႃႇ။ ၶႃသွင်ၵေႃႉၵေႃႈ ၸင်ႇႁွင်ႉသႅၼ်ႇႁႅင်းႁႅင်းသေ ဝူၺ်းဝၢႆးဢူၺ်းဢၢႆးၼိုင်ႈ လႅၼ်ႈဢွၵ်ႇမႃးတၢင်းၽၵ်းတူၼႆႉ မႃးႁႃၵႃးၸွမ်းၵၢင်တၢင်း သဵၼ်ႈၵၢင်တၢင်းယႂ်ႇၼႆႉၼႃႇၼေႃႈ မႃးႁႃတႅၵ်ႉသီႇ ၵူဝ်ႁႅင်းၼႃႇလႃႈဝႃႈ ၵႂႃႇၼွၼ်းၵႃႈလႂ်ၵေႃႈလႆႈဢႃႈ ၶမ်ႈၼႆႉ ပေႃးဢမ်ႇၸႂ်ႈတီႈၼႆႈၵေႃႈလႆႈ ဢၼ်ၼႆႉၼၼ်ႉၼႃႇၼေႃႈ။ ၽိူဝ်ႇဝႃႈ ၵၢင်ၼႂ်မိူင်းလႅင်းမႃးၵေႃႈ ၶႃသွင်ၵေႃႉၼႆႉ ၵူဝ်ႁႄႁႅင်းၼႃႇ။ ၶႃႁဵတ်းသင်လႃႇၼႆ ၶႃၵႂႃႇၵႆၵျွင်းဢွၼ်တၢင်း ၵႂႃႇၵႆၵျွင်းသေ ၵႂႃႇၶႆႈၼႄလွင်ႈတၢင်းမၼ်း တီႈမုၼ်ၸဝ်ႈတီႈၼင်ႈၵျွင်းၼၼ်ႉ ဝႃႈ မၼ်းပဵၼ်သင်မီးသင် လႆႈထူပ်းႁၢင်ႈမႃးၽွင်ႈၼႆၼၼ်ႉၼႃႇၼေႃႈ။ ၵႆႁိူၼ်းၼၼ်ႉ ၶႃသိုဝ်ႉမႃးမႂ်ႇၼႆႉ ၽိူဝ်ႇဝႃႈလႆႈႁူႉငိၼ်းၸိူင်ႉၼၼ်ယဝ်ႉၵေႃႈ ၶႃသွင်ၵေႃႉၵေႃႈ ၸင်ႇလႆႈၵႂႃႇတွင်ႈထၢမ် ၵူၼ်းဢၼ်မႃးၶၢႆတီႈႁိူၼ်းလင်ၼႆႉပၼ်ၶႃဝႃႈ ပဵၼ်သင်လႆႈ လႆႈထူပ်းၽၢၼ်ၸိူင်ႉၼႆ ယၢမ်ႈပဵၼ်သင်မႃးႁိူၼ်းလင်ၼႆႉၼႆၼၼ်ႉၼႃႇ။ ၵူၼ်းၵေႃႉဢၼ်ၶၢႆတီႈလိၼ်ၼၼ်ႉၵေႃႈ ၸင်ႇလၢတ်ႈၼႄၶႃဝႃႈ ယွၼ်ႉပိူဝ်ႈဝႃႈ မၼ်းမီးၸိူင်ႉၼႆၼၼ်ႉၼႃႇ လႆႈၶၢႆၵႃႈၶၼ်ထုၵ်ႇထုၵ်ႇ။ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်း ၸဝ်ႈၶွင်မၼ်းၼႆႉ မၼ်းၵျိူၵ်ႈၵႂႃႇ တေႃႇလွင်း လဵၼ်ႈၽၢႆႉ ယဝ်ႉၵေႃႈ ၵူႈငိုၼ်းပိူၼ်ႈၼမ်ႁႅင်းၼႃႇသေ ဢမ်ႇပျေႃႇပိူၼ်ႈလႆႈယဝ်ႉ တိူဝ်ႉၸႂ်ႁႅင်းၼႃႇသေ မၼ်းၸၢႆးၸင်ႇ ၽႅၼ်ၶေႃးမၼ်းၼႂ်းႁွင်ႈၼၼ်ႉ ၼႂ်းႁွင်ႈၼွၼ်းတၢင်းၼိူဝ်ၼၼ်ႉ ၼႆၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေ ၶႃသွင်ၵေႃႉၵေႃႈ ၸင်ႇလႆႈထူပ်းႁၼ်ၽီမၼ်း ဢမ်ႇတွၼ်ႉၵႂႃႇလႂ်သေပွၵ်ႈၶႃႈဝႃႈ။ ၽီမၼ်းၼႆႉ ယူႇဝႆႉယူႇတီႈႁိူၼ်းၼႆႉၵူၺ်း။ ႁဵတ်းၼၼ်သေ ၶႃသွင်ၵေႃႉၵေႃႈ ၸင်ႇလႆႈႁူႉဝႃႈ ႁိူၼ်းလင်ၼႆႉ မၼ်းပဵၼ်ၸိူင်ႉၼႆမႃးႁွႆး ၼႆၼၼ်ႉၼႃႇၼေႃႈ။ ၶႃသွင်ၵေႃႉၵေႃႈ တႅပ်းတတ်းသဵၼ်ႈၸႂ်ယူႇၵမ်းၼိုင်ႈဝႃႈ တေယူႇၵႂႃႇလီႁႃႉ ဢမ်ႇၼၼ်ၵေႃႈ တေပိုၼ်ႉပွႆႇပႅတ်ႈႁိူၼ်းလင်ၼႆႉႁႃႉ ၼႆၼၼ်ႉၼႃႇ။ သင်ဝႃႈပိုၼ်ႉပွႆႇပႅတ်ႈၵေႃႈ တေၶၢႆပၼ်ပိူၼ်ႈၵေႃႈ သမ်ႉလီတွၼ်ႈတႃႇပိူၼ်ႈၼၼ်ႉၼႃႇၼေႃႈ။ တေဢမ်ႇၶၢႆၵေႃႈ မိူၼ်တင်းဝၢင်းပႅတ်ႈလၢႆလၢႆၵူၺ်း ၼႆၼၼ်ႉၼႃႇ။ ငိုၼ်းၼမ် ပေႃးၵႂႃႇၵွၼ်ႈၼိုင်ႈယဝ်ႉ။ ၶႃၵေႃႈ ၸင်ႇမႃးပိုၵ်ႉသႃ မုၼ်ၸဝ်ႈဢၼ်ၼင်ႈၵျွင်းၵႆႈႁိမ်းႁွမ်းၼႆႉသေ ဝႃႈတေႁဵတ်းၸိူင်ႉႁိုဝ်လီ ႁႂ်ႈဝိၺိၺ်ႇၶွၼ်ငဝ်းၶဝ် ၵႂႃႇႁွတ်ႈတီႈလီ ယႃႇပေယူႇၼႂ်းႁိူၼ်းၼႆႉယဝ်ႉ ဢမ်ႇၸႂ်ႈႁိူၼ်းမၼ်း ဢမ်ႇၸႂ်ႈႁိူၼ်းၶဝ်ယဝ်ႉ တူဝ်သူၼႆႉ တၢႆၵႂႃႇပႅတ်ႈယဝ်ႉ ၼႆၼၼ်ႉၼႃႇၼေႃႈ။ ႁႂ်ႈၶဝ်ႁူႉၸိူင်ႉၼႆသေ ႁႂ်ႈၵႂႃႇၵိူတ်ႇမႂ်ႇ ဢမ်ႇၼၼ်ၵေႃႈ ၵႂႃႇယူႇတီႈဢၼ်ၶဝ်ထုၵ်ႇလီယူႇ ၼႆၼၼ်ႉၼႃႇ။ မုၼ်ၸဝ်ႈၵေႃႈၸင်ႇဝႃႈ ပေႃးၸိူင်ႉၼၼ် ႁဵတ်းၼႆလႄႈ ႁဝ်းတေမႃးႁဵတ်းပွႆးၶိုၼ်ႈႁိူၼ်းမႂ်ႇ လွင်းသွမ်း ၵၢပ်ႈသွမ်း ၽတ်းၵမ်ႇၽဝႃႇ ယဝ်ႉၵေႃႈ လွတ်ႈႁေႃးပလိၵ်ႈလူင် 11 သုၵ်ႈ ၼႂ်းႁိူၼ်းၼႆႉၼႆႉ ႁႂ်ႈပၢင်းမုၼ်ၸဝ်ႈၸဵတ်းပႃး ရႁၢၼ်းၸဵတ်းပႃး ယဝ်ႉၵေႃႈ ၼႂ်းၸဵတ်းပႃးၼၼ်ႉ ႁႂ်ႈဢဝ်မႃးၼိုင်ႈပႃးၼိုင်ႈၵျွင်းၼႆၶႃႈ။ ႁဵတ်းၼၼ်သေ ၶႃသွင်ၵေႃႉၵေႃႈ ၸင်ႇႁဵတ်းၸွမ်းဢၼ်မုၼ်ၸဝ်ႈပႃးၼႆႉလၢတ်ႈ။ ဝၢႆးသေၼၼ်ႉၵေႃႈ ၶႃသွင်ၵေႃႉၵေႃႈ ၸင်ႇႁဵတ်းယဝ်ႉတူဝ်ႈလီငၢမ်းၵႂႃႇသေ လႆႈႁဵတ်းၵုသူဝ်ႇ ၽႄပၼ်ၸဝ်ႈၶွင်ႁိူၼ်းၵဝ်ႇၼၼ်ႉယဝ်ႉၼႆ ၼႂ်းၸႂ်ၼႆႉ မၼ်းႁုၼ်ႇဝူၼ်ႉႁူႉၶိုၼ်ႈမႃးဝႃႈ လီၸႂ် ၸူမ်းသိူဝ်းႁႅင်းၼႃႇၼၼ်ႉၼႃႇၼေႃႈ။ ၶမ်ႈၼႆႉမႃးၼႆႉ ထႅင်ႈၶမ်ႈၼိုင်ႈ ၶႃၸင်ႇလႆႈၼွၼ်းၽၼ်ဝႃႈ ၶႃလႆႈၼွၼ်းၽၼ်ႁဵတ်းႁိုဝ်လႃႇၼႆ ၶႃလႆႈၼွၼ်းၽၼ်ဝႃႈ ၸဝ်ႈၶွင်ႁိူၼ်းလင်ၼႆႉၼႆႉ သႂ်ႇၶူဝ်းၶၢဝ်ၶၢဝ်သေ ၽႅတ်ႈမႃးၼႃႈႁိူၼ်း ယဝ်ႉၵေႃႈ မႃးယိုၼ်ႈမိုဝ်းသေ ဢဝ်မိုဝ်းၼႆႉ ၵၵ်းၵၵ်း မိူၼ်ၸိူင်ႉၼင်ႇ ပတ်းပၢႆႈ ပတ်းပၢႆႈၼၼ်ႉၼႃႇၼေႃႈ။ ယဝ်ႉၵေႃႈ လႆႈယိၼ်းသဵင်ဢွၼ်ႇ ဝဝ်ဝဝ် ပိဝ်မႃးၸွမ်းလူမ်းဝႃႈ ယိၼ်းၸူမ်းၼမ်ၼမ် ဢၼ်ပိုၼ်ၽႄႈၵုသူဝ်ႇမဵတ်ႉတႃႇပၼ်ၶႃႈသေ လႆႈဢွင်ႇပူၼ်ႉလႆႈ ၶႃႈႁၼ်ႁူးလႅင်းၼႆႉယဝ်ႉ။ ၶႃႈမီးသဵၼ်ႈတၢင်းဢၼ်ၶႃႈတေလႆႈၵႂႃႇယဝ်ႉၼႆ ၸူမ်းသိူဝ်းၸွမ်းၼမ်ၼမ် ယဝ်ႉၵေႃႈ လႆႈလၢတ်ႈထႅင်ႈဝႃႈ ၶႃႈပၼ်ဢၶႂၢင်ႉ ယူႇၼႂ်းႁိူၼ်းလင်ၼႆႉ ႁႂ်ႈမီးတၢင်းၸူမ်းၸူမ်းသိူဝ်းသိူဝ်း ယဝ်ႉၵေႃႈ ယႃႇႁႂ်ႈမီး ၵၢၼ်ဢီႈသင်သေဢမ်ႇဝႃႈ မႃးၵိတ်ႇၶွင်ႉၶတ်းၶႂၢင် ႁႂ်ႈယူႇၸွမ်းၵၼ် ႁႂ်ႈႁၵ်ႉႁူမ်ပႅင်းၵၼ် ဢုပ်ႉပိူင်ႇၵႂႃႇ ဝၼ်းတႃႇမိူဝ်းၼႃႈတႃႉ ၵဝ်တေၵႂႃႇယဝ်ႉ ၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈ ၵၢင်ၼႂ်မိူင်းလႅင်းမႃးၵေႃႈ ၶႃသွင်ၵေႃႉၵေႃႈ ၸင်ႇတိုၼ်ႇမႃးသေ ၸင်ႇမႃးၶႆႈၼႄၵၼ်ဝႃႈ ၽူႈၸၢႆးၵေႃႈ ၶႆႈၼႄၽူႈယိင်း၊ ၽိူဝ်ႇဝႃႈ ၽူႈၸၢႆးၶႆႈၼႄယဝ်ႉၼႆ ၽူႈယိင်းၵေႃႈ ၸင်ႇတွပ်ႇဝႃႈ တႄႉဢေႃႈ ႁဝ်းၵေႃႈၼွၼ်းၽၼ်မိူၼ်ၵၼ်လီလီယဝ်ႉဝႃႈ ၼႆၼၼ်ႉၼႃႇၼေႃႈ။ ၶႃၵေႃႈၸင်ႇလႆႈႁူႉဝႃႈ ဝိၺိၺ်ႇၶၼ်ငဝ်း ၸဝ်ႈၶွင်ႁိူၼ်းၼႆႉ လႆႈၵႂႃႇႁွတ်ႈထိုင်တီႈလီယဝ်ႉ ဢမ်ႇယူႇၸွမ်းၶႃယဝ်ႉ ၼႆၼၼ်ႉၼႃႇၵေႃႈ ၶႃၵေႃႈၸင်ႇၸူမ်းၸူမ်းသိူဝ်းသိူဝ်းသေ ၸင်ႇတႅပ်းတတ်းသဵၼ်ႈၸႂ် ယူႇၵႂႃႇၼႂ်းႁိူၼ်းလင်ၼႆႉ ယူႇမႃးၼႂ်းႁိူၼ်းလင်ၼႆႉ ႁၢၼ်ႉတေႃႇမိူဝ်ႈလဵဝ်ၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် လွင်ႈႁဵတ်းၵၢၼ်လီၵုသူဝ်ႇၼႆႉ မၼ်းဢမ်ႇၽိတ်းၽႂ်ၼႆၶႃႈၼေႃႈ။ ပီႈၼွင်ႉၶဝ်လႆႈထွမ်ႇငိၼ်းမႃးထိုင်ၵႃႈၼႆႈယဝ်ႉၼႆ မီးတၢင်းဝူၼ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶွမ်ႇမႅၼ်ႉလၢတ်ႈၼႄတႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉလႆႈယူႇၶႃႈဢေႃႈ။ ယိၼ်းၸူမ်းၵူႈၵေႃႉယႂ်ႇယႂ်ႇၼမ်ၼမ်ၶႃႈၼေႃႈ ဢၼ်ထွမ်ႇပၼ် လွင်ႈၶႃႈၶႂ်ႈလၢတ်ႈၼႄမႃးၼႆႉ။ သင်ဝႃႈပီႈၼွင်ႉၶဝ် ၶႂ်ႈမီး လွင်ႈၶႂ်ႈလၢတ်ႈၼႄ ႁႂ်ႈၶႃႈမႃးလၢတ်ႈၼႄ ၼႂ်းၶလိပ်ႉဝီႇတီႇဢူဝ်ႇၸိူင်ႉၼႆၼႆႉ တၵ်ႉၶႃႈမႃးတၢင်းၾဵတ်ႉပုၵ်ႉၵေႃႈလႆႈ တၢင်းလၢႆးၵေႃႈလႆႈ ၼႂ်းဝီႇၶျႅတ်ႉၵေႃႈလႆႈၶႃႈၼေႃႈ။ ၶႃႈတေဝၢင်းဝႆႉ တႂ်ႈဝီႇတီႇဢူဝ်ႇၼႆႉ တိတ်းတေႃႇၶႃႈမႃးလႆႈယူႇ လႆႈၵူႈတၢင်းၶႃႈၼေႃႈ။ မီးလွင်ႈၸိူင်ႉႁိုဝ်သင် ၸိူင်ႉႁိုဝ်သေဢမ်ႇဝႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၽီႁိုဝ် ဢမ်ႇၼၼ်ၵေႃႈ ၵူၼ်းထဝ်ႈမိူဝ်ႈၵူႈပွၵ်ႈႁိုဝ်ၼႆႉ တိတ်းတေႃႇၶႃႈမႃး ၶႃႈတေၶိုၼ်းမႃးႁဵတ်းဝီႇတီႇဢူဝ်ႇႁေၵေႃႈ တၢင်ႇလူင်းပၼ် ႁႂ်ႈပီႈၼွင်ႉၶဝ် လႆႈႁူႉလႆႈငိၼ်းၵၼ်ၼမ်ၼမ်ၶႃႈၼၼ်ႉၼႃႇၼေႃႈ။ ၶိုၼ်းမႃးသိုပ်ႇၽႄပၼ်ၵၼ် ဝႃႈ တီႈၼိုင်ႈလႄႈတီႈၼိုင်ႈ ယၢမ်ႈပဵၼ်မႃးၸိူင်ႉႁိုဝ်ၽွင်ႈ ယဝ်ႉၵေႃႈ မိူင်းၼိုင်ႈလႄႈမိူင်းၼိုင်ႈ ဝဵင်းၼိုင်ႈလႄႈဝဵင်းၼိုင်ႈ ယၢမ်ႈလႆႈပူၼ်ႉမႃးၸိူင်ႉႁိုဝ်ၽွင်ႈ ထူပ်းႁၼ်မႃးၸိူင်ႉႁိုဝ်ၽွင်ႈၼႆႉ မႃးသိုပ်ႇတေႃႇတႆႇၶႆႈၼႄၵၼ် ၼမ်ၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။